ၵူၼ်းႁဝ်းၼႆႉၵေႃႈၼေႃႈ မီးၸွတ်ႇမီးၸေး ၸိူင်ႉၼႆၵေႃႈ တႅမ်ႈဝႃႈႁင်းၵၼ်ဝႃႈၼႃႇ။ တီႈယူႇသူ ပိူၼ်ႈတေဢဝ်မူတ်းယဝ်ႉ ယႃႇပေၶဝ်ႈၸႂ်လွင်ႈၶိူဝ်းဢီႈ ၶိူဝ်းၵႂၢႆး ၶိူဝ်းၽႄႉ တႄႉၶဝ်ႈၸႂ်ၼႃႇ မႄႈယိင်းၽႄႉ ၵႂၢႆး ၸဵမ်ၸွႆႈၸွႆႈ ဢၼ်ဝႃႈၼၼ်ႉ မႂ်းဢဝ်လိၼ်ႉမႂ်းလႄးတူၺ်းလႄႈ ႁူႉႁႃႉ ၼႆဝႃႈၼႃႇ။ ၸိူင်ႉႁိုဝ်ၵေႃႈယဝ်ႉၼေႃႈ ၵေႃႈယိၼ်းၸူမ်းၼေႃႈ တီႈဢၼ်မႃးတႅမ်ႈဝႃႈႁင်းၶႃႈ ႁႂ်ႈသူယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ တွၼ်ႈတႃႇၽဝတူဝ်ၵဝ်ႇ တူဝ်ၵဝ်ႇပဵၼ်ၵူၼ်းၶိူဝ်းႁင်ၵေႃႈလီၼႆႉ တူဝ်ၵဝ်ႇမေႃတႅမ်ႈလိၵ်ႈတႆးႁႂ်ႈဝႃႈႁင်းပိူၼ်ႈၼႆႉ လႆႈဝႃႈယုၵ်ႉယွင်ႈၼမ်ႉၵတ်ႉ တူဝ်သူယူႇၼႃႇ။ သင်ဝႃႈသူပဵၼ်ၶိူဝ်းတၢင်ႇၶိူဝ်းသေၼႆႉ မေႃတႅမ်ႈလိၵ်ႈတႆးဝႃႈႁင်းတႆးၼႆႉ ႁဝ်းတႄႉႁဝ်းပၼ်ႁႅင်းၼႃႇ။ ယွၼ်ႉပိူဝ်ႈသင်လႄႈပၼ်ႁႅင်းၼႆႉ ယွၼ်ႉပိူဝ်ႈဝႃႈ ၼႂ်းတႆးႁဝ်းၵမ်ႈၼမ်ၼေႃႈ ၸဝ်ႈၵဝ်ႇဢမ်ႇႁၢင်ႈလီၵေႃႈ ၵျိူၵ်ႈပိူၼ်ႈယွင်ႈႁၢင်ႈ ႁႂ်ႈပိူၼ်ႈယွင်ႈႁၢင်ႈလီၼႆႉ။ ၸဝ်ႈၵဝ်ႇဢမ်ႇလဝ်ႈၼႆႉၵေႃႈ ႁႂ်ႈပိူၼ်ႈယွင်ႈဝႃႈ ၸဝ်ႈၵဝ်ႇလဝ်ႈၼႆႉၼႃႇ။ ၵႂၢမ်းထုင်းပိူၼ်ႈဝႃႈ လုၵ်ႈလီပႃးပေႃႈမႄႈၶိုၼ်ႈၾႃႉ လုၵ်ႈၸႃႉပႃးပေႃႈမႄႈၵႂႃႇလုမ်းၼႆႉၼေႃႈ။ လဵင်ႉလုၵ်ႈယိင်းထႃႈဢၢႆ လဵင်ႉလုၵ်ႈၸၢႆးထႃႈယေႃႇၼႃႇ။ ၵွပ်ႈပိူဝ်ႈၼၼ်လႄႈ ၼႂ်းတႆးႁဝ်းၼႆႉ လုၵ်ႈၶဝ်ဢမ်ႇၶႅၼ်ႇၵေႃႈ ႁႂ်ႈပိူၼ်ႈဝႃႈ လုၵ်ႈသူၼႆႉၶႅၼ်ႇၼႃႇ မီးလွင်ႈတၢင်းႁူႉတၢင်းႁၼ်ၼႃႇၼႃႇ ၶဝ်ၸင်ႇတေၵျေႃႇၸႂ်ၼေႃႈ။ ၵွပ်ႈၼႂ်းၼၼ်လႄႈ သူပဵၼ် ဢၼ်ဢမ်ႇၸႂ်ႈၶိူဝ်းတႆးသေ မေႃတႅမ်ႈလိၵ်ႈတႆးၼႆႉ ႁဝ်းတႄႉႁဝ်းယူႇၽၢႆႇႁဝ်း ၵေႃႈပဵၼ်တႆးယၢၼ်မိူင်းၵေႃႉၼိုင်ႈသေ ယုၵ်ႉယွင်ႈၼမ်ႉၸႂ်သူၼေႃႈ။ သူဢမ်ႇၸႂ်ႈတႆးသေ သူမေႃတႅမ်ႈလိၵ်ႈဝႃႈႁင်းတႆးၼႆႉ လႆႈဝႃႈ သူၼႆႉၵတ်ႉၶႅၼ်ႇတႄႉၼေႃႈ။ မီးတႆးႁဝ်းၵမ်ႈၽွင်ႈၵႂႃႇ တင်းမူတ်းတႆးႁဝ်းဢမ်ႇဝႃႈ မႃးယူႇမိူင်းထႆးႁေ လိၵ်ႈတႆးၵေႃႈ မေႃလိၵ်ႈထႆးၵူၺ်း၊ ဢၼ်ယူႇမိူင်းတႆးၵေႃႈ သမ်ႉမေႃလိၵ်ႈတႆး သမ်ႉမေႃလိၵ်ႈမၢၼ်ႈၵူၺ်းၼႃႇ။ ၸႃႉၵႂႃႇၸိူဝ်းၼႆႉၼႃႇ။ ၼႆႉႁဝ်းယူႇတီႈႁဝ်းသေၼႃႇ တၢင်းယိၼ်း ဢီးလူသေလၢႆ ၸိူဝ်းၶဝ်ၵွၼ်ႇ ၸိူဝ်းသူသမ်ႉပဵၼ်တၢင်ႇၶိူဝ်း သမ်ႉမေႃတႅမ်ႈလိၵ်ႈတႆးၼႆႉ မေႃတႅမ်ႈလိၵ်ႈတႆးႁေ လၢႆႇတႆးဝႃႈႁင်းတႆးၼႆႉ ႁဝ်းယုၵ်ႉယွင်ႈၼႃႇ။ ၵွပ်ႈၼၼ်လႄႈ ႁႂ်ႈသိုပ်ႇၶတ်းၸႂ်ၵႂႃႇ ပဵင်းၼင်ႇၸဝ်ႈၵဝ်ႇမေႃၼၼ်ႉၼေႃႈ။ ဢေႃႈၶႃႈ တွၼ်ႈတႃႇၶႃႈတႄႉၵေႃႈ မီးလွင်ႈတေၶႂ်ႈဝႃႈသင်ႁင်းၼွင်ႉၶဝ်ၼေႃႈ။ ၵေႃႈမိူင်းတႆးၼႆႉ မၼ်းၵေႃႈဢမ်ႇၸႂ်ႈတွၼ်ႈတႃႇၶႃႈၵေႃႉလဵဝ်ၵေႃႉၼိုင်ႈၼေႃႈ၊ မၼ်းပဵၼ်တွၼ်ႈတႃႇႁဝ်းၵူႈၵေႃႉ။ ၵွပ်ႈပိူဝ်ႈၼၼ်လႄႈ ယူႇတီႈသုၼ်ႇတူဝ်ၶႃႈ ပဵၼ်ႁႅင်းၵၢၼ်ယၢၼ်မိူင်းႁေ ႁပ်ႉၵိၼ်ၸၢင်ႈလၢႆးဝၼ်း ယဝ်ႉၵေႃႈ ႁပ်ႉၵိၼ်ၸၢင်ႈႁဵတ်းဝတ်ႉႁဵတ်းဝႆႉ ပီႈၼွင်ႉႁဝ်းၶဝ်ၵူၺ်းၼႃႇ။ ၶႃႈမီးသုၼ်ႇတႃႇတေလၢတ်ႈသင် တေႃႈၼင်ႇ ဢမ်ႇလိူဝ်ပေႃႈၶႃႈၼေႃႈ။ ပိူၼ်ႈယွပ်းၵႂႃႇႁေ ပိူၼ်ႈဢဝ်ၵႂႃႇႁဵတ်းသိုၵ်းၵိၼ်ၸၢင်ႈၵေႃႈလီ ယဝ်ႉၵေႃႈ သိုၵ်းၸွႆႈမိူၼ်ၼင်ႇၵူၼ်းငၢၼ်းဝၢၼ်ႈၼႆၵေႃႈ ၶႃႈသမ်ႉဢမ်ႇၸၢင်ႈၸွႆႈၶႃႈ တေႃႈၼင်ႇပဵၼ်ပေႃႈၶႃႈ။ ၵွပ်ႈပိူဝ်ႈၼၼ်လႄႈ တွၼ်ႈတႃႇၵူၼ်းၼႂ်းမိူင်းတႆးတင်းမိူင်းၼႆႉ ၼိုင်ႈၶႅၼ်းဝႆႉၵႆၵႆဢေႃႈၼႃႇ။ ၶႃႈတႄႉ ၶႃႈႁၼ်ထိုင်ဝႃႈ ယူႇတီႈသူတႅမ်ႈဝႃႈႁင်းႁဝ်းၼႆၵေႃႈ ႁႂ်ႈသူၶိုၼ်ႈယႂ်ႇမႂ်ႇသုင် ၶတ်းၸႂ်တႅမ်ႈလိၵ်ႈတႆးသေ ႁႂ်ႈၵႂႃႇၶိုၼ်ႈဝႃႈႁင်းတႆး။ တႆးၼႆႉ ပေႃးၵႂႃႇတႅမ်ႈယွင်ႈၶဝ်ၼႆ ၶဝ်မေႃႁူဝ်ၸႂ်ၵီႈ ၶဝ်မေႃလိုမ်းလွင်ႈဝၼ်းလင်။ ပေႃးသူၵႂႃႇတႅမ်ႈၸွင်ႇသူဝႃႈႁင်းႁဝ်းၼႆ လီဢႃႈ မီးၽွၼ်းလီၼႃႇ ပေႃးၺႃးၵေႃႈ ဢေႃႈၶႃႈ မႂ်ႇသုင်ၶႃႈ ပၢႆႉပၢႆး။